မႂ်ႇသုင်ၶႃႈ။ ယိၼ်းလီႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းၶဝ်တင်းသဵင်ႈယူႇၶႃႈ။ မိူဝ်ႈၼႆႉ လိူၼ် 9 လွင်ႈ 4 ၶမ်ႈ ပီတႆး 2111 ၼီႈ၊ ပီၶရိတ်ႉ 2017 လိူၼ်ဢေႃးၵၢတ်ႉ ဝၼ်းထီႉ 11 ပဵၼ်ဝၼ်းသုၵ်းၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ တပ်ႉသိုၵ်းၸိုင်ႈတႆး RCSS/SSA တီႉၺွပ်းလႆႈ ၵူၼ်းသူႇသမ်းၵိၼ်ယႃႈမဝ်းၵမ် တီႈမိူင်းၼၢႆး လႄႈ ၶၢဝ်ႇ ၵူၼ်းမိူင်းၼမ်ႉသၼ်ႇ ၼပ်ႉႁူဝ်ပၢၵ်ႇ လႆႈပၢႆႈၽေး ယွၼ်ႉပၢင်တိုၵ်းသိုၵ်းမၢၼ်ႈ လႄႈ သိုၵ်းပလွင် TNLA။ ဢိၵ်ႇပႃးတင်းၶၢဝ်ႇ လူင်ပွင်ၸိုင်ႈ လႄႈ UNFC ႁူပ်ႉဢုပ်ႇၵၼ် ၵဵဝ်ႇလူၺ်ႈလွင်ႈလူင်းလၢႆးမိုဝ်း NCA။ ႁဝ်းၶႃႈတေမီးတင်းသၢမ်ႁူဝ်ၶေႃႈၶၢဝ်ႇၼႆႉသေ တေမႃးလူဢၢၼ်ႇၼႄ ပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ၸွမ်းၼင်ႇ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈ ပွင်ႇၶၢဝ်ႇမႃးၼၼ်ႉသေ ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇ တပ်ႉသိုၵ်းၸိုင်ႈတႆး RCSS/SSA လႆႈၶဝ်ႈတီႉၺွပ်း ၵူၼ်းသူႇသမ်းၵိၼ်ယႃႈမဝ်းၵမ် တီႈၼႂ်းဝၢၼ်ႈၵုင်းမွၵ်ႇၸလီႇ ဢိူင်ႇမႆႉႁႆး ၸႄႈဝဵင်းမိူင်းၼၢႆး ၸႄႈတွၼ်ႈလၢင်းၶိူဝ်းၵႂႃႇ မိူဝ်ႈဝၼ်းထီႉ 8 လိူၼ်ဢေႃးၵၢတ်ႉ ပီ 2017 ယၢမ်းၵၢင်ၶမ်ႈ 7 မူင်းၶိုင်ႈၼၼ်ႉ။ ၸဝ်ႈၼႃႈတီႈၽၢႆႇဢုပ်ႉပိူင်ႇ တပ်ႉသိုၵ်းၸိုင်ႈတႆး RCSS/SSA လႆႈတူင်ႉၼိုင်ၵူတ်ႇထတ်း ၸွမ်းၼင်ႇ ပေႃႈမႄႈပီႈၼွင်ႉၵူၼ်းမိူင်း ပွင်ႇၶၢဝ်ႇပၼ်ၼၼ်ႉသေ တီႉၺွပ်းလႆႈ ၵူၼ်းၵႃႉၶၢႆသူႇသမ်းၵိၼ်ယႃႈမဝ်းၵမ် ႁူၵ်းၵေႃႉလႄႈ ႁုပ်ႈသိမ်းလႆႈပႃး ယႃႈမႃႉမိၵ်ႈ WY 14 မဵတ်ႉ၊ ယႃႈလမ် ၼိုင်ႈၵျၢပ်ႈ ဢိၵ်ႇတင်း မွၵ်ႇသူႇယႃႈမႃႉ ဢမ်ႇၼၼ် မွၵ်ႇသူႇယႃႈလမ် ထႅင်ႈတင်းၼမ် ဝႃႈၼႆ။ ၵူၼ်းၵႃႉၶၢႆသူႇသမ်းၵိၼ်ယႃႈမဝ်းၵမ် ႁူၵ်းၵေႃႉၼၼ်ႉ ၸိုဝ်ႈႁွင်ႉ ၸၢႆးဢႃးပေး၊ လုင်းသၢမ်။ လုင်းသၢမ်ၼႆႉ ၵဵဝ်ႇၶွင်ႈတင်းယႃႈမဝ်းၵမ်မႃး မီး 30 ပီပၢႆယဝ်ႉ လႄႈတင်း လုင်းဢႃးသဵင်ႇ၊ လုင်းသၢင်း၊ ၼၢင်းဢႃးသုင်းမၢတ်ႈ၊ ပႃႈဢူးလေးမႃႉ တီႉၺွပ်းလႆႈ ၶဝ်ႁူၵ်းၵေႃႉၼႆႉ ဝႃႈၼႆ။ ၵူၼ်းၵႃႉၶၢႆသူႇသမ်းၵိၼ်ယႃႈမဝ်းၵမ် ႁူၵ်းၵေႃႉၼႆႉ ယူႇဝၢၼ်ႈၵုင်းမွၵ်ႇၸလီႇ ဢိူင်ႇမႆႉႁႆး ၸႄႈဝဵင်းမိူင်းၼၢႆး ၸႄႈတွၼ်ႈလၢင်းၶိူဝ်း လႆႈႁူႉၸွမ်းၼင်ႇၼႆၶႃႈဢေႃႈ။ ယွၼ်ႉပိူဝ်ႈ သိုၵ်းမၢၼ်ႈ လႄႈတင်း ၸုမ်းသိုၵ်းပလွင် TNLA ပဵၼ်ပၢင်တိုၵ်းၵၼ် ၼႂ်းၵႄႈၵၢင်ဝၢၼ်ႈၶိူဝ်းၶၢၼ်ႇ လႄႈ ဝၢၼ်ႈဝႄး ဢိူင်ႇၶိူဝ်းၶၢၼ်ႇ ၸႄႈဝဵင်းၼမ်ႉသၼ်ႇ ၸႄႈတွၼ်ႈၵျွၵ်ႉမႄးသေ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ 250 ပၢႆ လႆႈတေႃႉၶူဝ်းႁိူၼ်းသေ ပၢႆႈၶဝ်ႈၼႂ်းဝဵင်းၼမ်ႉတူႈ။ သိုၵ်းမၢၼ်ႈ တပ်ႉၸုမ်း 77 လႄႈ ၸုမ်းသိုၵ်းပလွင် TNLA လႆႈပဵၼ်ပၢင်တိုၵ်းၵၼ် ၼႂ်းဝၼ်းထီႉ 8 လိူၼ် 8 ပီ 2017 ယၢမ်းပွတ်းၼႂ် မီးလွင်ႈယိုဝ်းမၢၵ်ႇလူင်ၸူးၵၼ်လႄႈ ယွၼ်ႉပၢင်တိုၵ်းသွင်ၽၢႆႇသေ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈ လႆႈပွႆႇၽႃႈဝၢင်းပႅတ်ႈႁိူၼ်းယေး တီႈၵိူတ်ႇသေ လႆႈတေႃႉၶူဝ်းႁိူၼ်း ပၢႆႈၶဝ်ႈၵႂႃႇၼႂ်းဝဵင်းၼမ်ႉတူႈ လႆႈမူၵ်းသွၼ်ႈယူႇဝႆႉတီႈ ဝတ်ႉပူၵ်းပႃႇယုင်ႇ ပရိယတ်ႉတိ သူၺ်ႇၸိၼ်ႇ ဝႃႈၼႆ။ လႆႈႁူႉဝႃႈ ဢၼ်ပၢႆႈၵႂႃႇၼႂ်းဝၼ်းထီႉ 8 ယၢမ်းၵၢင်ၶမ်ႈၼၼ်ႉ မီး 100 ပၢႆ၊ ဢၼ်ပၢႆႈၵႂႃႇၼႂ်းဝၼ်းထီႉ 9 ယၢမ်းၵၢင်ၼႂ် မီး 100 ပၢႆ၊ ႁူမ်ႈ 2 ဝၼ်း မီးၵူၼ်းပၢႆႈၽေးယူႇ 250 ပၢႆ ၸိူဝ်းၼႆႉ။ ၼွၵ်ႈသေၼၼ်ႉ လႆႈႁူႉဝႃႈ ၸိူဝ်းသိုပ်ႇပၢႆႈထႅင်ႈယူႇ တိၵ်းတိၵ်းၵေႃႈ တိုၵ်ႉမီးထႅင်ႈယူႇ ဝႃႈၼႆ။ တီႈဝတ်ႉပူၵ်းပႃႇယုင်ႇ ပရိယတ်ႉတိ သူၺ်ႇၸိၼ်ႇၼၼ်ႉ ယွၼ်ႉမီးၵူၼ်းပၢႆႈၽေး ၼပ်ႉဢၢၼ်ႇႁူဝ်ပၢၵ်ႇမၼ်းလႄႈ ပုၼ်ႈတႃႇလွင်ႈၵိၼ်ယမ်ႉလႄႈ ၽႃႈႁူမ်ႇ ၶူဝ်းၼွၼ်း ၶူဝ်းၼုင်ႈတၢင်းဝႆႉ ၸိူဝ်းၼႆႉ လႆႈမီးတၢင်းယၢပ်ႇၽိုတ်ႇဝႆႉ ဝႃႈၼႆ။ ၼႂ်းဝၼ်းလဵဝ်ၵၼ်ၼၼ်ႉၵူၺ်းၼင်ႇၵဝ်ႇ သွင်ၽၢႆႇလႆႈသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ တီႈၼႂ်းၵႄႈဝၢၼ်ႈလူင်ၵျွၵ်ႉၽျူႇ လႄႈ ဝၢၼ်ႈမႅင်ႇ ဢိူင်ႇၵျွၵ်ႉၽျူႇ ၸႄႈဝဵင်းၼမ်ႉသၼ်ႇ မိူၼ်ၵၼ်သေ လႆႈႁူႉဝႃႈ ၼႂ်းႁူဝ်လိူၼ် 8 ၼႆႉၵူၺ်း သိုၵ်းမၢၼ်ႈလႄႈတင်း ၸုမ်းသိုၵ်းပလွင် TNLA ၼႆႉ လႆႈမီးလွင်ႈတုမ်ႉတိူဝ်ႉပဵၼ်ပၢင်တိုၵ်းၵၼ် ၸဵတ်းပွၵ်ႈယဝ်ႉ ဝႃႈၼႆ။ ယွၼ်ႉပၢင်တိုၵ်းသွင်ၽၢႆႇသေ ႁဵတ်းႁႂ်ႈၵူၼ်းမိူင်းလႆႈထူပ်းၽေးသေဢမ်ႇၵႃး ပုၼ်ႈတႃႇလွင်ႈၵႂႃႇမႃးလႄႈ လွင်ႈႁႃၵိၼ်လဵင်ႉတွင်ႉ ၸိူဝ်းၼႆႉၵေႃႈ လႆႈထူပ်းၽေးတင်းၼမ်။ မိူၼ်ၼင်ႇတီႈဝဵင်းမၢၼ်ႈတူင်ႈၼႆႉၵေႃႈ တႄႇဝၼ်းထီႉ 5 လိူၼ် 8 မႃးၼႆႉ ယွၼ်ႉပၼ်ႁႃၵၢၼ်သိုၵ်း သိုၵ်းမၢၼ်ႈလႆႈမီးလွင်ႈပိၵ်ႉဢိုတ်းသဵၼ်ႈတၢင်းၶဝ်ႈဢွၵ်ႇဝဵင်းဝႆႉမိူၼ်ၵၼ်ၼႆ လႆႈႁူႉၸွမ်းၶၢဝ်ႇမီးၼင်ႇၼႆၶႃႈဢေႃႈ။ ၶေႃႇမသျိၼ်ႇလွင်ႈငမ်းယဵၼ် PC ၽၢႆႇလူင်ပွင်ၸိုင်ႈလႄႈ ၸုမ်းတူဝ်တႅၼ်းဢုပ်ႇဢူဝ်းငူပ်ႉငီႉၵၢၼ်မိူင်း DPN ၽၢႆႇၶွင်ႇသီႇၾႅတ်ႇတရႄႇၸၢဝ်းၶိူဝ်းၽွမ်ႉႁူမ်ႈ UNFC ႁူပ်ႉထူပ်းဢုပ်ႇဢူဝ်းငူပ်ႉငီႉၵၼ် ၵဵဝ်ႇၶေႃႈတၢင်ႇထိုင်ၵဝ်ႈၶေႃႈ ဢၼ်ပႃးလွင်ႈလူင်းလၢႆးမိုဝ်း NCA တီႈသုၼ်ၵၢင်လွင်ႈထုၵ်ႇမေႃၽေႃးၵႂၢမ်းၸိူဝ်ႉၸၢတ်ႈလႄႈလွင်ႈငမ်းယဵၼ် NRPC တီႈဝဵင်းတႃႈၵုင်ႈ ပဵၼ်ပွၵ်ႈၵမ်းထူၼ်ႈႁူၵ်း ႁူပ်ႉထူပ်းဢုပ်ႇဢူဝ်းၵၼ်လူၺ်ႈတၢင်းၵၢၼ်ဝႃႈၼႆ။ ၼႂ်းပၢင်ၵုမ် မိူဝ်ႈဝႃး ဝၼ်းထီႉ 10 လိူၼ် 8 ဢၼ်တႄႇၼႂ်းၶၢဝ်းယၢမ်းၵၢင်ၼႂ် 9 မူင်းၼၼ်ႉ ႁူဝ်ပဝ်ႈၶေႃႇမသျိၼ်ႇငမ်းယဵၼ် PC တွၵ်ႇတႃႇ တဵၼ်ႇမဵဝ်းဝိၼ်းလႄႈ ၽူႈဢွၼ်ႁူဝ်ၸုမ်းတူဝ်တႅၼ်းဢုပ်ႇဢူဝ်းငူပ်ႉငီႉၵၢၼ်မိူင်း DPN ၶူးဢူးရႄႇ မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵႂႃႇသေ လႆႈတႄႇဢုပ်ႇဢူဝ်းၵၼ် ၵဵဝ်ႇၵပ်းလွင်ႈ ၶေႃႈတၢင်ႇထိုင် UNFC ၵဝ်ႈၶေႃႈ၊ လွင်ႈမၢႆမီႈဢၼ်ၶဝ်ႈတၢင်းၵၢၼ် လီႇၵႄႇပၢႆးလိင်း၊ လွင်ႈလူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA လႄႈ တွၼ်ႈၵူႈလွင်ႈလွင်ႈၸိူဝ်းၼႆႉ ဝႃႈၼႆ။ ၼႂ်းပၢင်ၵုမ်ၼၼ်ႉ ပိူင်လူင်တႄႉ လႆႈႁူႉဝႃႈ ငွပ်ႉငီႉၵၼ် ၵဵဝ်ႇၵပ်းလွင်ႈၼႂ်းၶေႃႈတၢင်ႇထိုင် UNFC ပႅတ်ႇၶေႃႈ ဢၼ်တိုၵ်ႉၵိုတ်းဝႆႉထႅင်ႈသွင်ၶေႃႈ ဢၼ်ပဵၼ်တႃႇႁႂ်ႈၶေႃႇမတီႇႁူမ်ႈလူလွမ်ပႂ်ႉပႃး ၵၢၼ်ၵိုတ်းယိုတ်းလွင်ႈတိုၵ်းယိုဝ်း JMC သႂ်ႇပၼ်ပႃးတူဝ်တႅၼ်းလူင်ပွင်ၸိုင်ႈၼွၵ်ႈမိူင်း ႁႂ်ႈပဵၼ်ၽူႈႁူႉႁၼ်ၸွမ်းလႄႈ လွင်ႈပိူင်တိုဝ်းၵမ်သိုၵ်း COCTOR လွင်ႈမႄးတမ်းဝၢင်းတပ်ႉ ၸဵမ်ၸိူဝ်းၼႆႉ။ သင်သွင်ၶေႃႈၼႆႉ တူၵ်းလူင်းလႆႈၸႂ်ၵၼ်ယဝ်ႉၸိုင် တႃႇၵၢၼ်လူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA ဢၼ်ပဵၼ်ၶေႃႈထီႉၵဝ်ႈၼၼ်ႉၵေႃႈ ဝူၼ်ႉဝႃႈ တေၸၢင်ႈသိုပ်ႇၵႂႃႇၼႃႈလႆႈယူႇၼႆ ၵႅမ်ၽူႈဢွၼ်ႁူဝ် DPN ၼၢႆးဢွင်ႇမငေး လႆႈလၢတ်ႈတီႈသိုဝ်ႇၶၢဝ်ႇဝႆႉ။ မူႇပိူင်ၵဝ်ႈၶေႃႈ ဢၼ် UNFC တၢင်ႇထိုင်ဝႆႉၼၼ်ႉတႄႉ ပဵၼ် လွင်ႈဢမ်ႇၼၢတ်ႈ၊ လွင်ႈၽဵင်ႇပဵင်း၊ လွင်ႈသုၼ်ႇလႆႈတႅပ်းတတ်းႁင်းၶေႃ၊ လွင်ႈၵေႃႇတင်ႈမိူင်းႁူမ်ႈတုမ် ၾႅတ်ႇတရႄႇၸိုၼ်ႈၸၢင်ႇ၊ လွင်ႈၵႅတ်ႇၶႄသုၼ်ႇလႆႈၸၢဝ်းၶိူဝ်းႁူဝ်ၵူၼ်းဢႄႇ၊ လွင်ႈသုၼ်ႇလႆႈတီႇမူဝ်ႇၶရေႇသီႇ လႄႈ ပိုၼ်ႉထၢၼ်သုၼ်ႇလႆႈၽဵင်ႇပဵင်းၸၢႆးယိင်း၊ လွင်ႈပႃႇတီႇၸုင်ႇတီႇမူဝ်ႇၶရေႇသီႇ၊ လွင်ႈၸိုင်ႈမိူင်း ဢၼ်ဢမ်ႇဢဝ်သႃႇသၼႃႇပဵၼ်ပိုၼ်ႉထၢၼ် လႄႈ ၶေႃႈထီႉၵဝ်ႈၼၼ်ႉ ပဵၼ် သင်လူင်ပွင်ၸိုင်ႈယွမ်းႁပ်ႉလႆႈ ပႅတ်ႇၶေႃႈဝႆႉဢွၼ်တၢင်းယဝ်ႉ UNFC ၵေႃႈ တေလူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA ၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႅဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ မႂ်ႇသုင်ၶႃႈ။